မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉမႃးထူပ်းၺႃးၶႃႈ ၸၢႆးၼုမ်ႇ တၢင်းၶျွင်ႈ တႆးမူဝ်ႇတႄႇၶျႅၼ်ႇၼႄႇ ၼႆၶႃႈၼေႃႈ။ ပီႈၼွင်ႉၶဝ်တီႈထိုဝ်ဝႆႉ ဝတ်ႉပိုၼ်ႉတီႈသုင်ၼၼ်ႉၶႃႈၼႃႇၼေႃႈ။ ၶျွင်ႈၼႆႉၵေႃႈ မီးပီႈၼွင်ႉၶဝ်တင်းၼမ် တီႈဝတ်ႉမူတ်းဢႃႇယုယဝ်ႉ လႄႈၵေႃႈ မၢင်ၵေႃႉၵေႃႈ ၸမ်တေမူတ်းဢႃႇယုၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၼႆၶႃႈ ၵေႃႈပဵၼ်ဝတ်ႉပိုၼ်ႉတီႈသုင်ၼႆၶႃႈၼေႃႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႄဝႃႈ ၼႂ်းၵၢၼ်ႁၢင်ႈႁႅၼ်းဢေႇၵသၢၼ် လႄႈၵေႃႈ ၵၢၼ်တႅမ်ႈၶေႃႈမုၼ်း ရူမ်ႈထိုင်ၵၢၼ်ၸွင်ႈၶိဝ်းၼႆႉ တေႁဵတ်းၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉၶဝ်တင်းၼမ်ၼႆၶႃႈၼေႃႈ လႆႈသွပ်ႇထၢမ်ၶဝ်ႈမႃးဝႃႈ ဝတ်ႉပိုၼ်ႉတီႈသုင် တေမူတ်းဢႃႇယုၼႆႉ တေလႆႈတႅမ်ႈဢေႇၵသၢၼ်သင်လၢႆလၢႆ ယဝ်ႉၵေႃႈ သင်ဝႃႈဝတ်ႉပႆႇမူတ်းဢႃႇယုၼႆႉ ႁဝ်းၵႂႃႇထၢႆႇၵွၼ်ႇၸွင်ႇလႆႈၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တီႈဢမ်းၽိူဝ်းၾၢင်ၼၼ်ႉၶႃႈၼႃႇၼေႃႈ တေႁပ်ႉသၽေႃႉ ဝတ်ႉတီႈမၼ်းမူတ်းဢႃႇယုယဝ်ႉၵွၼ်ႇၼႆၶႃႈၼေႃႈ။ သင်ဝႃႈမၼ်းပႆႇမူတ်းဢႃႇယုၼႆ ပိူၼ်ႈၵေႃႈပႆႇႁပ်ႉတေႃႇပၼ်တိူဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈထိုဝ်ဝတ်ႉပိုၼ်ႉတီႈသုင်လႄႈ ၵူၼ်းတီႈယူႇၼႂ်းပိုၼ်ႉတီႈဢမ်းၽိူဝ်းၾၢင်ၼႆႉ ၸမ်ၼူၼ်းပၶျႃးၵွၼ်းမၼ်းၼမ်ၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈလႄႈဢဝ်သၽေႃႉၵူၼ်းတီႈဝတ်ႉမူတ်းဢႃႇယုၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈပႆႇမူတ်းဢႃႇယုၵေႃႈ ႁႂ်ႈတူၺ်းဝၼ်းဝေးလႃးတီႈမူတ်း လႄႈၵေႃႈ သႃမၢတ်ႈတီႈတေၸွင်ႈၶိဝ်းၶဝ်ႈမႃးလႆႈၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈဝႃႈ ဝတ်ႉပိုၼ်ႉတီႈသုင်တေမူတ်းဢႃႇယုၼႆႉ ႁဝ်းတေလႆႈႁၢင်ႈႁႅၼ်းဢေႇၵသၢၼ်သင်လၢႆလၢႆၼႆၶႃႈၼေႃႈ။ ဢၼ်ထီႉၼိုင်ႈၵေႃႈ ထၢႆႇဢေႇၵသၢၼ်ဝတ်ႉၼႃႈလင်ၶႃႈ ၼိုင်ႈဝႂ်ၶႃႈ။ ဢၼ်ထီႉသွင်ၶႃႈၼေႃႈ ၵေႃႈတေပဵၼ် ထလ 14 ဢၼ်ၼႆႉၵေႃႈ ၶတ်းလႆႈတီႈဢမ်းၽိူဝ်းၼႆၶႃႈ ထလ 14။ ဢၼ်ထီႉသၢမ်ၶႃႈ ၵေႃႈတေပဵၼ်ဝႂ်ၶွပ်ႈၶူဝ်းၼႆၶႃႈၼေႃႈ။ ဝႂ်ၶွပ်ႈၶူဝ်းၼႆႉၵေႃႈ ၶတ်းသမ်ၼဝ်းတီႈဢမ်းၽိူဝ်းၵေႃႈလႆႈၼႆၶႃႈၼေႃႈ။ ထၢႆႇဢေႇၵသၢၼ်ဝတ်ႉ လႄႈၵေႃႈ ဝႂ်ၶွပ်ႈၶူဝ်းၼႆၶႃႈၼေႃႈ။ ယဝ်ႉၵေႃႈ သူၼ်ႇထလၵေႃႈ ၶတ်းတီႈဢမ်းၽိူဝ်းလႆႈၶႃႈ သၢမ်မဵဝ်းၼႆၶႃႈ ၽွမ်ႉၵပ်းဝတ်ႉၶႅင်ၼႆၶႃႈၼေႃႈ။ ၼႆႉၵေႃႈပဵၼ်တူဝ်ယၢင်ႇ တီႈၶႃႈလႆႈတႅမ်ႈမႃးၼႄပီႈၼွင်ႉၶဝ်ၼၼ်ႉၶႃႈၼႃႇၼေႃႈ။ တေမီးသမ်ၼဝ်းဝတ်ႉ ဝႂ်ထလ လႄႈၵေႃႈ ဝႂ်ၶွပ်ႈၶူဝ်း တွၼ်ႈတႃႇပီႈၼွင်ႉၶဝ်လႆႈႁၼ်ၽၢပ်ႈ လႄႈ ၵၢၼ်တႅမ်ႈဢေႇၵသၢၼ်ၼၼ်ႉၶႃႈၼႃႇၼေႃႈ။ တႄႇထႃႈၼႂ်းၵရၼီဝတ်ႉၶျၢမ်းရုတ်ႉ ဢမ်ႇၼၼ် ဝတ်ႉႁၢႆၼႆႉ သႃမၢတ်ႈၶဝ်ႈၵႂႃႇတိတ်းတေႃႇထၢႆႇလႆႈတလွတ်ႇၼႆၶႃႈၼေႃႈ။ ဢေႃႈၶႃႈ ၵၢၼ်ဢဝ်ၶိဝ်းထၢႆႇဝတ်ႉ ႁိုဝ် ၵၢၼ်ၸွင်ႈၶိဝ်းၵေႃႈ တေမီးယူႇသွင်ဝိထီးၼၼ်ႉၶႃႈၼႃႇၼေႃႈ။ ဢၼ်ထီႉၼိုင်ႈၵေႃႈ တေပဵၼ်ၼႂ်းလွင်ႈၶွင်ၵၢၼ်ၸွင်ႈၶိဝ်းဢွၼ်ႊလၢႆႊ၊ ဢၼ်ထီႉသွင်ၵေႃႈ ၵႂႃႇဢဝ်ၶိဝ်းတီႈဢမ်းၽိူဝ်း တီႈၼႃႈၶဝ်ႇတိူဝ်ႇၼႆၶႃႈၼေႃႈ။ ၵၢၼ်ၸွင်ႈၶိဝ်းဢွၼ်ႊလၢႆႊၼႆႉၵေႃႈ ၶႃႈလႆႈမွၵ်ႇဝႆႉမိူဝ်ႈၶလိပ်ႉပူၼ်ႉမႃးၼႆၶႃႈၼေႃႈ ဝႃႈၶၼ်ႈတွၼ်ႈလႄႈ လၢႆးလဢဵတ်ႇၼႂ်းၵၢၼ်ၸွင်ႈဢွၼ်ႊလၢႆႊၼႆႉ မီးသင်လၢႆလၢႆၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁူႉၶၼ်ႈတွၼ်ႈၼႆၵေႃႈ ၵႂႃႇတူၺ်းတီႈၶလိပ်ႉဝီႇတီႇဢူဝ်ႇၵဝ်ႇ တီႈၶႃႈလႆႈလူင်းဝႆႉမိူဝ်ႈပူၼ်ႉမႃးၼႆၶႃႈၼေႃႈ။ ဢေႃႈၶႃႈ ဝႃႈၵၢၼ်ၸွင်ႈၶိဝ်းဢွၼ်ႊလၢႆႊၼႆႉ မီးလွၵ်းလၢႆးၵၢၼ်ၸွင်ႈၸိူင်ႉႁိုဝ်လၢႆလၢႆၼႆၶႃႈ။ တေမီးၶလိပ်ႉဝီႇတီႇဢူဝ်ႇ လႄႈ ၶၼ်ႈတွၼ်ႈဝိထီးၵၢၼ်ၸွင်ႈဢွၼ်ႊလၢႆႊဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းတီႈလီ တွၼ်ႈတႃႇပီႈၼွင်ႉၶဝ် တီႈမီးဝတ်ႉပိုၼ်ႉတီႈသုင်ၼႆၶႃႈၼေႃႈ ဝႃႈဢွၵ်ႇမႃးလၢတ်ႈၼႄၶၼ်ႈတွၼ်ႈ လႄႈ ၵၢၼ်တႅမ်ႈဢေႇၵသၢၼ်တၢင်ႇတၢင်ႇၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ၵမ်လင်းၸႂ်ၶႃႈၶဝ် တၢင်းၶျွင်ႈတႆးမူဝ်ႇတႄႇၶျႅၼ်ႇၼႄႇ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ ထူပ်းၺႃးၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။